မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းတိတ်ႉၼႆၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၽူႈၼမ်းၵူဝ်းရီးယႃးႁွင်ႇ ပၼ်ၶေႃႈမၼ်ႈၵႅၼ်ႇဝႃႈ တေပူၵ်းပွင်ႁႂ်ႈၵူဝ်းရီးယႃးႁွင်ႇၼႆႉ ၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇမိူင်းၽီ ဝႃႈၸိူင်ႉၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိမ်းၸွင်ႇဢုၼ်း ၽူႈၼမ်းသုင်သုတ်းၶွင်ၵူဝ်းရီးယႃးႁွင်ႇ ပၼ်ၶေႃႈမၼ်ႈၵႅၼ်ႇဝႃႈ တေပိၼ်ႇပၢႆႇလႅၵ်ႈလၢႆႈဝၢၼ်ႈမိူင်း ႁႂ်ႈယဵၼ်းပဵၼ်ၵႂႃႇမိူင်းၽီ ဢၼ်ၶိုၼ်ႈယႂ်ႇႁိူဝ်ႈႁိူင်းလႄႈ ႁၢင်ႈလီႁၢင်ႈငၢမ်းၼႆၶႃႈ။ ဢၼ်ၼႆႉၶဝ်ၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းၵႂႃႇ ၼႂ်းတိုဝ်ႉတၢင်းၶွပ်ႈၶူပ်ႇ 80 ပီ ၵၢၼ်ၵေႃႇတင်ႈပႃႇတီႇႁႅင်းၵၢၼ်ၵူဝ်းရီးယႃးႁွင်ႇ ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇႁွင်ႈၵၢၼ်ၶၢဝ်ႇၵူဝ်းရီးယႃး KCNA ၼႆႉၵေႃႈလၢတ်ႈဝႃႈ ပၼ်ၶေႃႈမၼ်ႈၵႅၼ်ႇၶွင် ၶိမ်းၸွင်ႇဢုၼ်းၼႆႉၼႆၶႃႈၼေႃႈ ၵေႃႈ ၶဝ်ၼႆႉၵေႃႈလၢတ်ႈၼႂ်းပၢင်ၼၼ်ႉ ႁဵတ်းၼႆ တီႈၼႂ်းဝဵင်းလူင်ပဵင်းယၢင်း မိူဝ်ႈဝၼ်းၽတ်းတီႈပူၼ်ႉမႃးၼၼ်ႉ။ မိူဝ်ႈၼၼ်ႉၼႆႉၵေႃႈ မီးၶႅၵ်ႇၼွၵ်ႈဝၢၼ်ႈၼွၵ်ႈမိူင်း လၢႆတီႈလၢႆတၢင်းၶႃႈၼေႃႈ ပိူၼ်ႈၼႆႉၵေႃႈ မႃးၶဝ်ႈႁူမ်ႈတင်းၼမ်တင်းလၢႆၼႆၶႃႈ။ ၶဝ်ၵေႃႈလၢတ်ႈဝႃႈ ၶဝ်တေပိၼ်ႇပၢႆႇလႅၵ်ႈလၢႆႈဝၢၼ်ႈမိူင်းၼႆႉ ႁႂ်ႈပဵၼ်လႅၼ်လိၼ်တီႈဢၼ်မၼ်ႈၵိုမ်းလႄႈ ႁၢင်ႈလီႁၢင်ႈငၢမ်း လိူဝ်သေဢွၼ် တွၼ်းလိူဝ်သေၵဝ်ႇ တေႁဵတ်းႁႂ်ႈပဵၼ်မိူၼ်ၼင်ႇမိူင်းၽီ ၼႆၼေႃႈ မိူင်းဢၼ်လီ မိူင်းဢၼ်ၶိုၼ်ႈယႂ်ႇတီႈသုတ်း ၼႂ်းလူၵ်ႈလုမ်ႈၾႃႉ ဝႃႈၸိူင်ႉၼႆၶႃႈ။ ၽူႈၼမ်းၵူဝ်းရီးယႃးႁွင်ႇလၢတ်ႈဝႃႈ ပဵၵ်ႉသမ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၵူဝ်းရီးယႃးႁွင်ႇၼႆႉၵေႃႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉလၢႆလၢႆလွင်ႈ ဢမ်ႇဝႃႈတေပဵၼ်လွင်ႈၵၢၼ်မိူင်း လွင်ႈၵၢၼ်သိုၵ်း ပေႃးယဝ်ႉၵေႃႈ မီးၽူႈၶဵၼ်ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈမႃးတူၺ်း ၵုင်ႇသိၵ်ႉၶႃႇ သရေႇၼႃႈတႃၶွင်ၵူဝ်းရီးယႃးႁွင်ႇ ၼႂ်းတူင်ႇဝူင်းလူၵ်ႈ သင်ဝႃႈၸိူင်ႉၼႆတႄႉၵေႃႈ တေႁၼ်လႆႈဝႃႈ ၵူဝ်းရီးယႃးႁွင်ႇၼႆႉ မီးလွင်ႈၶိုၼ်ႈယႂ်ႇမႂ်ႇသုင်မႃးယူႇ ၵူႈပီပီၼႆၶႃႈ။ ဢမ်ႇဝႃႈတေပဵၼ်လွင်ႈႁဵတ်းတၢင်းသၢင်ႈ လွင်ႈၶိုၼ်ႈယႂ်ႇ လွင်ႈမၼ်ႈၵိုမ်း လႄႈၸိူဝ်းၼႆႉႁဵတ်းၼႆဢေႃႈ။ လႄႈသင်ဝႃႈ ၵူၼ်းဝၢၼ်ႈၵူၼ်းမိူင်း ႁူမ်ႈမိုဝ်းၵၼ် ၵူႈပႃႈၵူႈၾၢႆႇ ပေႃးဝႃႈၼႆၸိုင် ၶဝ်ယုမ်ႇယမ်ဝႃႈ ထႅင်ႈဢမ်ႇလၢႆပီ တၢင်းၼႃႈၼႆႉၼႆၶႃႈၼေႃႈ ဝၢၼ်ႈမိူင်းၼႆႉ တေၸၢင်ႈပိၼ်ႇပၢႆႇလႅၵ်ႈလၢႆႈ ႁိူဝ်ႈႁိူင်းၶိုၼ်ႈယႂ်ႇမႂ်ႇသုင်ၵႂႃႇလိူဝ်ၼႆႉထႅင်ႈ တႄႉတႄႉဝႃႈဝႃႈၼၼ်ႉယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ မၢင်ၵေႃႉၵေႃႈဝႃႈ ဢလူဝ်း လီၶွႆႈၼႃႇၼေႃႈ ၶႂ်ႈႁႂ်ႈဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းၽီဢၼ်ဝႃႈၼႆႉ မၼ်းလူဝ်ႇလႆႈပႂ်ႉႁႂ်ႈသဵင်ႈသၢႆၸႂ်ၵႂႃႇယဝ်ႉ ၸင်ႇၵွႆႈဝႃႈ ၵႂႃႇၶိုၼ်ႈမိူင်းၽီၼႆၶႃႈၼေႃႈ။ မၢင်တီႈမၢင်ဝဵင်းၼႆႉၼႆၵေႃႈ မၼ်းၶိုၼ်ႈယႂ်ႇမႂ်ႇသုင် ႁႃၵိၼ်ငၢႆႈ တီႈယူႇတၼ်းသဝ်း ၸိုၼ်ႈပၢင်ႇမူတ်းသႂ်ၼႆ သမ်ႉပေႃးတၢၼ်ႇမိူင်းၽီၼႆ မၢင်ၵေႃႉၶဝ်ၵေႃႈဝႃႈႁဵတ်းၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ၵၼ်ႇတေႃး ၼႂ်းတွၼ်ႈၼႆႉၼႆႉ ၶၢဝ်ႇၼႆႉယဝ်ႉၵႂႃႇၶႃႈၼႃႇ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ၼႆၶႃႈၼေႃႈ။ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၼႆၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈယူႇ။ မိူဝ်ႈဝႃးၼႆႉ ၶႃႈႁဝ်းလႆႈတၢင်ႇၵႂႃႇ ၵဵဝ်ႇၵပ်းလူၺ်ႈလွင်ႈ လီၾၢင်ႉၶႃႈၼေႃႈ ၵူၼ်းဢၼ်ဝူၼ်ႉတီႈတေၵႂႃႇႁဵတ်းၵၢၼ်ၸႃႇၽႅၼ်ႇ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢိင်ၼိူဝ်မီးဢၼ်ၵူၼ်းၼုမ်ႇၸၢႆးတႆး ပိူၼ်ႈယၢမ်ႈၵႂႃႇႁဵတ်းႁႄ ပိူၼ်ႈမီးတူဝ်ထူပ်းႁႄၵေႃႈ ပိူၼ်ႈမႃးပၼ်ၾၢင်ႉႁႄၼႆ ဢၼ်မၼ်းမီးလွင်ႈၶွင်ႉၶမ်ၶႃႈၼေႃႈ ပီႈၼွင်ႉၶႃႈ ဝႃႈဢမ်ႇလႆႈငိၼ်းသဵင်လီၼႆသေလႄႈ ၶႃႈႁဝ်းၼႆႉၵေႃႈ လႆႈဢဝ်တၢင်ႇပၼ်ပဵၼ်သွင်ၵမ်းၵႂႃႇၶႃႈၼေႃႈ မိူဝ်ႈဝႃးၼႆႉၶႃႈၼႃႇ။ ဢေႃႈၶႃႈ ၶႃႈဝူၼ်ႉဝႃႈတႄႉၵေႃႈ လႅပ်ႈတေပဵၼ်ယွၼ်ႉပိူဝ်ႈဝႃႈ ဢိၼ်ႇထိူဝ်ႇၼႅတ်ႉၶႃႈ မိူဝ်ႈဝႃးၼႆႉ ၼႅတ်ႉဢမ်ႇပေႃးလီ ႁဵတ်းၼႆၶႃႈဢေႃႈ။ ၼႆႉၵေႃႈယွၼ်းၼွမ်းၶႃႈၼေႃႈ ပေႃးယဝ်ႉၵေႃႈ ယိၼ်းၸူမ်းတီႈပီႈၼွင်ႉၶႃႈ ၸွႆႈလၢတ်ႈမႃး ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ထႅင်ႈၼႆၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈ ပီႈသၢႆမွၵ်ႇႁွမ် တီႈမႃးပၼ်ၾၢင်ႉ ၽူႈထွမ်ႇငိၼ်းၼႆၼေႃႈ။ ဢေႃႈၶႃႈ ယိၼ်းလီၶႃႈ။ ၵေႃႈမႃးပၼ်ၾၢင်ႉၵၼ်ၶႃႈၼေႃႈ ပီႈၼွင်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈပၢၼ်ဝႃႈႁင်ဝႃႈၼႆ ဢလူဝ်ႇလီၵူဝ်ၼႃႇၼႆၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၼၢင်းၼုမ်ႇႁဝ်းၼႆႉၶႃႈၼေႃႈ တႅမ်ႈမႃး ပေႃးႁဝ်းလၢတ်ႈၼႄၸဝ်ႈၼႃႈတီႈၶဝ်ဝႃႈ ႁဝ်းႁူႉၸၵ်းဝႃႈ ၵူၼ်းၵေႃႉၼႆႉႁဵတ်းပၼ်ပၢၼ်မႃးၼႆ ၸွင်ႇႁဝ်းတေၽိတ်းၸွမ်းၶႃႈၼႆၼေႃႈ။ ဢၼ်ၼႆႉတႄႉ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႃႈဝူၼ်ႉဝႃႈတႄႉၵေႃႈ လႅပ်ႈၽိတ်းၶႃႈၼႃႇ။ ပိူၼ်ႈတေႁွင်ႉဝႃႈ ၵူၼ်းမိူင်းလီလူးၵွၼ်ႇၶႃႈဢေႃႈ။ မိူၼ်ၼင်ႇ ၶဝ်ၵေႃႈလၢတ်ႈဝႆႉယူႇၶႃႈလူးၼေႃႈ သင်ဝႃႈ ႁၼ်မႅၼ်ႈလွင်ႈႁဵတ်းသၢင်ႈ ဢၼ်ဢမ်ႇသၢင်ႇထုၵ်ႇ ဢမ်ႇမႅၼ်ႈၸွမ်းမၢႆမီႈလႄႈ ၸိူဝ်းၼႆႉၼႆၵေႃႈ တိူင်ႇလၢတ်ႈလႆႈၼႆၶႃႈဢေႃႈ။ လၢႆးတိူင်ႇလၢတ်ႈမၼ်းၵေႃႈ ပေႃးဝႃႈပဵၼ် 191 ၼႆၵေႃႈ တေပဵၼ်ပလိၵ်ႈ ၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ၾၢႆႇသၢႆပႂ်ႇၼႆႉ ၶဝ်တေမီးဝႅပ်ႉသၢႆႉၶွင်ၶဝ်ၶႃႈၼႃႇ ပီႈၼွင်ႉၶႃႈ။ CIB ၼႆႉ တႅမ်ႈဝႃႈ CIB ဝႃႈႁဝ်းဝႃႈ ႁဵတ်းၸိူင်ႉၼႆၼႆႉ မၼ်းတေဢွၵ်ႇမႃးႁဵတ်းၼႆၶႃႈဢေႃႈၼေႃႈ။ တၢင်းထႆးတႄႉၵေႃႈ တေႁွင်ႉဝႃႈ သွပ်ႇသူၼ်ၵၢင်ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢလူဝ်ႇ မိူဝ်ႈလဵဝ်ၼႆႉ လီၵူဝ်ၼႃႇ ဢၼ်ႁႅင်းလႄႈ ၶႃႈမႆႈၸႂ်ၼႆႉ ပီႈၼွင်ႉႁႅင်းၵၢၼ်မၢင်ၵေႃႉၼႆႉ ပိူၼ်ႈဢမ်ႇၸႂ်ႈလႆႈႁူႉႁၢင်ႈၸွမ်းၶႃႈၼေႃႈ။ ၵူၺ်းၵႃႈဝႃႈ ၺႃးၸၢၵ်ႈမၼ်းၼႃႇ ၺႃးပိူၼ်ႈဝႃႈ ႁႅင်းၵၢၼ်ၼႆႉၵေႃႈ ပႃးၵၼ်မူတ်းဢႃႈ ပႃးၵၼ်ယူႇယၢပ်ႇ ပႃးၵၼ်ယူႇယၢပ်ႇၼၼ်ႉၼႃႇ။ ပေႃးဝၢင်းမႃးၵေႃႈ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵူႈၵေႃႉသေၵမ်း လူဝ်ႇဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တၢင်းလီၼမ်ၼမ်ၶႃႈၼႃႇ။ မႅၼ်ႈ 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 ၸႂ်ႈယဝ်ႉၶႃႈ ၵၢၼ်ႁဵတ်းသၢင်ႈလွင်ႈတၢင်းလီၼႆႉ မၼ်းဢမ်ႇၽိတ်းၼႆၶႃႈၼေႃႈ။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈ။ ႁူပ်ႉႁၼ်ၶၢပ်ႈတူဝ်ၼွင်ႉဢွၼ်ႇၶၢင်ႉၶမ် ဝႆႉယူႇတီႈၼမ်ႉႁွင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ဢၼ်တႄႉမၼ်းၼႆႉ ၶႃႈႁဝ်းႁဵတ်း ပဵၼ်ၶွင်ဝၼ်းထီႉ 9 ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းသမ်ႉဢမ်ႇတၢင်ႇၵႂႃႇၼႆလႄႈ တူၵ်းလိုၼ်းၵႂႃႇဢိတ်းၼိုင်ႈ။ ဢၼ်ၼႆႉၵေႃႈ ယွၼ်းၼွမ်းဢိတ်းၼိုင်ႈၼႆၶႃႈၼႃႇ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈ တီႈဢၼ်ၶၢဝ်ႇဢၼ်ဝႃႈ ၾၢင်ႉ ၶိူင်ႈမိုဝ်းမႂ်ႇ ဢၼ်သိုၵ်းမၢၼ်ႈၶဝ်ၸႂ်ႉပွႆႇမၢၵ်ႇၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးဝႃႈ ၸိူင်ႉႁိုဝ်ၽွင်ႈ။ ၼွင်ႉၶမ်းသႃႇႁဝ်း တႅမ်ႈမႃးဝႃႈ ပဵၼ်တီႈလႂ်ၵေႃႈ တုမ်ႉယွၼ်ႈၵူၼ်းမိူင်းၵူၺ်း ႁႂ်ႈဝၢၼ်ႈမိူင်းၸဵဝ်းၵတ်းယဵၼ်သေၵမ်းၵူၺ်းယဝ်ႉၶႃႈ ၼႆၼေႃႈ။ ၸႂ်ႈယဝ်ႉၶႃႈ။ ပေႃးဝႃႈမႃးတူၺ်း မိူင်းႁူမ်ႈတုမ်မျၢၼ်ႇမႃႇၼႆႉၶႃႈၼႃႇ ပီႈၼွင်ႉၶႃႈ ဢမ်ႇဝႃႈတေပဵၼ် ၼမ်ႉလိၼ်ႁိၼ်ၽႃ တူၼ်ႈမႆႉတူၼ်ႈတွၵ်ႇ ဢလူဝ်း မၼ်းလီမူတ်း။ ၵူၼ်းၵေႃႈမီးၼမ်ႉၵတ်ႉၶႃႈၼႃႇ။ ၵူၼ်းတီႈယူႇသၢင်ႇသဝ်း တီႈၼႂ်းမိူင်းႁူမ်ႈတုမ်ၼႆႉပဵၼ်ၵူၼ်းတီႈၵတ်ႉၶႅၼ်ႇလႄႈ မီးၼမ်ႉၵတ်ႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ဢၼ်လီသေလၢႆၼႃႇၼႆႉတႄႉၵေႃႈ မၼ်းမႅၼ်ႈၵၼ်ၼေႃႈ ႁဵတ်းသင်ၵေႃႈဢမ်ႇႁူႉၼႃႇ။ ဢူဝ်း မၼ်းၽိတ်းၵၼ် ၽိတ်းၵၼ်ၵႂႃႇ ၽိတ်းၵၼ်မႃး မႅၼ်ႈၵၼ် ဝႃႈၵၼ်ႁဵတ်းၼႆ မၼ်းယႂ်ႇပွၵ်ႈၼေႃႈ တင်းလိူၼ်တင်းပီ တင်းပီတင်းလိူၼ် ႁဵတ်းၼႆလူင်တိၵ်းတိၵ်းၼႆ ႁဵတ်းၵေႃႈ မၼ်းၵေႃႈႁဵတ်းႁႂ်ႈၸိူင်ႉၼင်ႇဝႃႈၼၼ်ႉၼႃႇၼေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းယူႇယၢပ်ႇဝႃႈ ႁၢင်ႈဝႃႈႁဵတ်းၼႆၼႆၶႃႈဢေႃႈ။ လီၾၢင်ႉတႄႉ ၸႂ်ႈဢေႃႈ ၸႂ်ႈဢေႃႈ ၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶဝ်ၾၢင်ႉၶႃႈၼႃႇ။ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈၸွင်ႈ ပိူၼ်ႈႁွင်ႉဝႃႈၸွင်ႈ ဢီႈသင်ၵေႃႈ ၸွင်ႈ ဢၼ်ၸိုဝ်ႈတၢင်းၵၢၼ်မၼ်းတႄႉၵေႃႈ ပဵၼ် ပႃႇရႃႇမေႃႇတိူဝ်ႇ ၼၼ်ႉၶႃႈၼႃႇၼေႃႈ။ ၵႆႉႁၼ်ယူႇၼႃႇ ၸိူင်ႉၼႆၼႆႉ ၵမ်ႈၼမ်ၵေႃႈ ပိူၼ်ႈတေၶီႇလဵၼ်ႈႁေၵေႃႈ တူၺ်းတၢင်းႁၢင်ႈလီသၽႃႇဝၵေႃႈ ဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်မႃးၸႂ်ႉပဵၼ်ပွႆႇမၢၵ်ႇယဝ်ႉၼႆဢေႃႈ ပီႈၼွင်ႉႁဝ်းၶႃႈၼႃႇ။ ၾၢင်ႉၵၼ်ၶႃႈ ပဵၼ်လွင်ႈလီၾၢင်ႉတႄႉၼႆၶႃႈဢေႃႈ။ ၶႃႈ ၵမ်းၼႆႉတေမႃးထႅင်ႈ ၵမ်းၼႆႉၶႃႈ ၶႃႈဢၢၼ်ႇတၢင်းႁၼ်ထိုင်ၼႆႉ ပဵၼ်တွၼ်ႈ ပဵၼ်တွၼ်ႈဢေႃႈၶႃႈၼႃႇ။ ၵူၺ်းၵႃႈ ဢမ်ႇၸၢင်ႈတဵၵ်းႁူဝ်ၸႂ်ပၼ်ႁဵတ်းၼႆၶႃႈၼႆႉၼႃႇ။ ဢႃႇ လူဝ်ႇသမ်ႉၸင်ႇဝႃႈ တၢင်းႁၼ်ထိုင်တႄႉ ႁၼ်ၵူႈၶလိပ်ႉယဝ်ႉၼႆၶႃႈဢေႃႈ။ ပီႈသၢဝ်ႁဝ်းၶႃႈ တႅမ်ႈမႃးဝႃႈ ၽၵ်းတူပ်းဢမ်ႇၸႂ်ႈယူဝ်ႉ တေပဵၼ် မူဝ်ယွင်ႈၶႃႈဢေႃႈ။ ပေႃးဢမ်ႇမေႃတူၺ်း မၼ်းတေမိူၼ်ၵၼ်ဝႆႉ။ မူဝ်ယွင်ႈၼၼ်ႉ ပေႃးမၼ်းၼမ်ႁႅင်းပူၼ်ႉ ၼွင်ႈတေပဵၼ်ငႆႈလိုၵ်ႉ ထူမ်ႈႁူဝ်လႆႈယူႇယဝ်ႉလႄႈၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ၶဝ်ဝႃႈတႄႉၵေႃႈ ပဵၼ်ၽၵ်းတူပ်းႁဵတ်းၼႆ ၶဝ်ဝႃႈၼႆၼႃႇ။မႃးထႅင်ႈၶႃႈ ပီႈၸၢႆးၸၢႆး ႁပ်ႉထွမ်ႇၶၢဝ်ႇယူႇတႃႇသေႇၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ပီႈၼၢင်းၼုမ်ႇႁဝ်းတႅမ်ႈမႃးဝႃႈ တွၼ်ႈတႃႇတၢင်းဝူၼ်ႉတၢင်းႁၼ်ထိုင်ၶႃႈတႄႉၵေႃႈ ဢမ်ႇၵဵဝ်ႇၵၼ်တင်းၽၵ်းတူပ်းၶႃႈ။ မၼ်းတေမီးၸဝ်ႈၼမ်ႉၸဝ်ႈလိၼ်ၶဝ်ၼႄ ဢမ်ႇၵျိူၵ်ႈတၢင်းႁဵတ်းသၢင်ႈ ဢၼ်ၵူၼ်းႁဝ်းတိုၵ်ႉတေႁဵတ်းယူႇၼၼ်ႉလႄႈ ပဵၼ်ၵၢၼ်ၽီသင်ႇသွၼ်ၵူၺ်းၶႃႈၼေႃႈ။ ႁဝ်းၵႂႃႇယႃႉပိုၼ်ႉတီႈပိူၼ်ႈ ယူႇသဝ်းလူၺ်ႈႁဝ်း တူၺ်းပိူၼ်ႈဢမ်ႇၺႃးႁၼ်ၼၼ်ႉဢေႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းဢၼ်ၼႆႉၵေႃႈ ၸိူင်ႉဝႃႈၶႃႈၼေႃႈ မီးဢဝ်တႃတူၺ်းဢမ်ႇႁၼ်ၼႆၶႃႈၼႃႇ။ မၼ်းၸင်ႇဝႃႈၸိူင်ႉၼင်ႇဝႃႈၶႃႈ မၢင်ပွၵ်ႈမၢင်လႂ် မၢင်ၵေႃႉပိူၼ်ႈၵေႃႈယုမ်ႇၼေႃႈ မၢင်ၵေႃႉပိူၼ်ႈၵေႃႈဝႃႈ ဢူဝ်း မၼ်းယုမ်ႇပဵၼ်လႆႈ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ ႁမ်ႉၺႃးတႄႉၶႃႈၼႃႇ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းတီႈၵႂႃႇတႅပ်းတူၼ်ႈမႆႉယႂ်ႇႁဵတ်းၼႆဢႃႇၼေႃႈ။ ပိူၼ်ႈဝႃႈတူၼ်ႈမႆႉယႂ်ႇမီးၽီဢိူဝ်ႈၼႆ မၢင်ၵေႃႉပိူၼ်ႈၵေႃႈယုမ်ႇ မၢင်ၵေႃႉပိူၼ်ႈၵေႃႈဢမ်ႇယုမ်ႇႁဵတ်းၼႆၼႃႇ။ ဢေႃႈၶႃႈမႃးထႅင်ႈၶႃႈ ပီႈၸၢႆးႁဝ်းတႅမ်ႈမႃး ၽၵ်းတူပ်းဢမ်ႇလႆႈၵိၼ်ၵူၼ်း မၼ်းပဵၼ်ၽီၵိၼ် ဢေႃႈ ဝႃႈၼၼ်ၼေႃႈ။ ဢူဝ်း လီၵူဝ်ၼႃႇ မၢင်ပွၵ်ႈၼႆႉ ၽေးၼမ်ႉ ပိူၼ်ႈဝႃႈၼမ်ႉၼွင်ၼမ်ႉယိုင်ႈၼႆႉ ၶႅၼ်းလီၵူဝ်ၼႆႉ ပီႈၼွင်ႉႁဝ်း။ သႅၼ်မီးဝႃႈ ၽၵ်းတူပ်းၼႆႉ ပဵၼ်ၵူၼ်းၵိၼ်မၼ်း ၵူၺ်းၵႃႈဝႃႈ မၼ်းသမ်ႉၶိုၼ်းၵိၼ်ၵူၼ်း တီႈၽၵ်းတူပ်းၼၼ်ႉ မီးဢုင်ဢိူဝ်ႈၼၼ်ႉ ဢေႃႈ လႆႈပဵၼ်လႆႈၶႃႈၼေႃႈ။ပဵၼ်မၢၼ်ႈႁႃႉ ပဵၼ်တႆးၼႆၼေႃႈ။ ၶဝ်တႅမ်ႈဝႆႉၼႆႉ ပဵၼ်မျၢၼ်ႇမႃႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တီႈမိူင်းထႆးၼႆႉ ပေႃးဝႃႈပဵၼ်ႁႅင်းၵၢၼ် ဢၼ်လုၵ်ႉမႃးတီႈမိူင်းႁူမ်ႈတုမ်ၼႆတႄႉ ၶဝ်တေႁွင်ႉဝႃႈ မျၢၼ်ႇမႃႇၼႆမူတ်းဢေႃႈၶႃႈ မိူဝ်ႈလဵဝ်ၶႃႈၼႃႇ။ ႁဝ်းၵေႃႈဝႃႈ ၽၵ်းတူပ်း ဢေႃႈ ႁွင်ႉၽၵ်းတူပ်းမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းဝူၼ်ႉယူႇၼႃႇ ဝႃႈၽၵ်းတူပ်းၼႆႉပိူၼ်ႈၵိၼ်ယူႇႁႃႉၼႆၼေႃႈ။ တီႈပီႈၼွင်ႉႁဝ်းၶဝ်ၵိၼ်ယူႇႁႃႉ ၽၵ်းတူၵ်းၼႆႉ ၶႃႈႁဝ်းဢမ်ႇမၼ်ႈၸႂ်ၼႆၶႃႈၼေႃႈ ဝႃႈပိူၼ်ႈဢဝ်မႃးၵိၼ်ၸိူင်ႉႁိုဝ် ပိူၼ်ႈဢဝ်မႃးႁဵတ်းၵိၼ်ၸိူင်ႉႁိုဝ် ႁဵတ်းၼႆၶႃႈၼႃႇ။ ဢၼ်ၼၼ်ႉၼၼ်ႉၵေႃႈ မၼ်းဢွၵ်ႇမႃးၼမ်ႁႅင်းၼႃႇယဝ်ႉ ႁဵတ်းၼႆဝႃႈၼႆ ပိူၼ်ႈသမ်ႉဝႃႈ ၶႂ်ႈႁႂ်ႈၼမ်ႉၼႆႉမၼ်းသႂ်ၸိူင်ႉၼႆႁႃႉ ပိူၼ်ႈၵေႃႈၵႂႃႇၽဵဝ်ႈၼၼ်ႉၶႃႈၼႃႇ။ မႃးထႅင်ႈၶႃႈၼေႃႈ တၢင်းႁၼ်ထိုင်ထႅင်ႈဢၼ်ၼိုင်ႈ ၽၵ်းတူၵ်းၼၼ်ႉ လုတ်ႇၵူၼ်းတႄႉဢမ်ႇၸႂ်ႈဝႃႈ မၼ်းပဵၼ်ၼွင်လႄႈ ပိူၼ်ႈတေႁွင်ႉဝႃႈ ၼမ်ႉတၢႆ။ ၼမ်ႉတၢႆၼႆႉ မၼ်းဢမ်ႇမီးလူမ်းၼႂ်းမၼ်း ၼိုင်ႈတဵၼ်ႈၼိုင်ႈၸူမ် ပေႃးလုၺ်းၵေႃႈ ႁဝ်းတေဢမ်ႇလုၺ်းလႆႈၵႆ မၼ်းပဵၼ်ၼမ်ႉတၢႆလႄႈ တဵၼ်ႈၵႃႈႁိုဝ် ၸူမ်လူင်းၵႃႈၼၼ်ႉ ဢူဝ်းႁူဝ်း ဝႃႈၼၼ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႇ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တၢင်းႁူႉတၢင်းႁၼ်ထႅင်ႈၶႃႈၼေႃႈ။ ပိူင်သၽႃႇဝၼႆႉ မၢင်ပွၵ်ႈမၢင်လႂ်ၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၸုမ်းၸႃႇၽႅၼ်ႇၼႆႉၵေႃႈ လီၵူဝ်ၼႃႇၼေႃႈၼႆႉ။ လီၵူဝ်တႄႉ ပီႈၼွင်ႉႁဝ်းၶႃႈ။ ဢၼ်မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼႃႇ ၶႃႈႁဝ်းလႆႈဢုပ်ႇၸွမ်း ပီႈၸၢႆးတီႈဢၼ်ပိူၼ်ႈယၢမ်ႈမီးတူဝ်ထူပ်းၼၼ်ႉ ဢၼ်ၼႆႉပိူၼ်ႈၵေႃႈမီးၼမ်ႉၸႂ်လီတႄႉၶႃႈၼေႃႈ။ ပိူၼ်ႈၵေႃႈလၢတ်ႈမႃးဝႃႈ ယၢမ်ႈၵႂႃႇႁဵတ်းမႃး ယဝ်ႉၵေႃႈယၢမ်ႈႁၼ်ၸိူင်ႉၼၼ်ၸိူင်ႉၼႆၼႆႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ်လႆႈႁပ်ႉႁူႉ ယဝ်ႉၵေႃႈႁႂ်ႈၸၢင်ႈလႆႈၾၢင်ႉၼၼ်ႉၶႃႈၼႃႇ။ မိူဝ်ႈဢမ်ႇပႆႇၵႂႃႇတႄႉၵေႃႈ ပိူၼ်ႈၵေႃႈတေဝႃႈ ၵၢၼ်လီငၢၼ်းလီ ၸိူင်ႉၼၼ်ၸိူင်ႉၼႆဢေႃႈ။ ပေႃးၵႂႃႇတႄႉၵေႃႈ တေလႆႈႁဵတ်းၸွမ်းၼင်ႇဢၼ်တီႈပိူၼ်ႈလၢတ်ႈၼၼ်ႉၼႃႇၼေႃႈ။ ပေႃးဝႃႈႁဵတ်းၸွမ်းလႆႈၵေႃႈ မၼ်းၵေႃႈလႆႈၼၼ်ႉၼႃႇ။ ပေႃးဝႃႈႁဵတ်းၸွမ်းဢမ်ႇလႆႈၵေႃႈ ၸၢင်ႈၺႃးပေႃႉ ၸၢင်ႈၺႃးႁႅမ် ပေႃးသဵင်ႈၵေႃႈ ဢဝ်ဝိုတ်ႉတူၵ်းၼမ်ႉ။ မၢင်တီႈၼႆႉၵေႃႈ မီးတီႈၽဝ်ဝႆႉပႃးလူးၵွၼ်ႇၼႆၶႃႈဝႃႈ တီႈၽဝ်ၵူၼ်းၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။